ဢႃႇပုမ်ႇ သွၼ်ၸႂ် မေးၼၢင်းတမ်ႇငႃႇ။ တီႈႁိူၼ်းလင်လဵၵ်ႉလဵၵ်ႉ ဢွၼ်ႇလင်ၼိုင်ႈ ၵႅပ်ႈၵေႃႈၵႅပ်ႈ မဵၼ်ၵေႃႈမဵၼ် ၸဵတ်ႉၸဵတ်ႉတူတူ ႁဵတ်းလွင်ႈမူတ်းသႂ် ယူႇၵူႈဝၼ်းၵေႃႈ တိုၵ်ႉမဵၼ်ယူႇလႄႈ ၵေႃႉပဵၼ်မေးၼၢင်းၼၼ်ႉ လႆႈတၢင်းၸႂ်လမ်ၸႂ်ၸႃႉယူႇ ဝၼ်းဝၼ်းၶိုၼ်းၶိုၼ်းယဝ်ႉ။ ၵေႃႉပဵၼ်ၽူဝ်တႄႉ ၵွပ်ႈပဵၼ်တမ်ႇငႃႇလႄႈ ၵူႈဝၼ်းၵူႈဝၼ်းၼၼ်ႉ မၼ်းတိုၼ်းၵႂႃႇႁႃပႃယူႇသေႇသေႇယဝ်ႉ။ မေးၼၢင်းမၼ်းတႄႉ ၸွမ်းၸႂ်ယၢပ်ႇၼႃႇ ပေႃးဢဝ်မႃးလဵင်ႉပႃ ႁမ်ႉၶႂ်ႈၵိၼ်မူ ပေႃးဢဝ်မႃးလဵင်ႉမၢၵ်ႇမူင်ႈ ႁမ်ႉၶႂ်ႈၵိၼ်မၢၵ်ႇလၢင်း ၼႃႈတႃမၼ်းၼၢင်းၵေႃႈ ဢမ်ႇၵီႈႁဵတ်း။ ၵူၺ်းၵႃႈ တမ်ႇငႃႇၼႆႉ ႁၵ်ႉမေးၼၢင်းမၼ်းတႄႉတႄႉ မၼ်းယွမ်းႁဵတ်းၵူႈလွင်ႈ ၼင်ႇႁိုဝ်မေးၼၢင်းမၼ်း ပေႃးတေမီးတၢင်းသိူဝ်းလႆႈၼႆယူႇယဝ်ႉ။ ဝၼ်းၼၼ်ႉ ၵူၺ်းၼင်ႇၵဝ်ႇ တမ်ႇငႃႇမဵတ်ႉလႆႈပႃတူဝ်ၼိုင်ႈ။ ၵူၺ်းၵႃႈ ပႃတူဝ်ၼၼ်ႉ လၢတ်ႈၵႂၢမ်းလႆႈ ၵူၺ်းဢမ်ႇၵႃး ပၢႆပဵၼ်ပႃး ၸဝ်ႈၸၢႆးပႃထႅင်ႈလူးၵွၼ်ႇ။ ၸဝ်ႈပႃၵေႃႈ လၢတ်ႈၼႄလွင်ႈဢၼ်ၸဝ်ႈၵဝ်ႇ ပဵၼ်လုၵ်ႈၶုၼ်ႁေႃၶမ်းပႃၼၼ်ႉလႄႈ တမ်ႇငႃႇၵေႃႈ ယွမ်းပွႆႇပၼ်တူဝ်ပႃၼၼ်ႉ လူင်းၵႂႃႇၼႂ်းမႄႈၼမ်ႉၼၼ်ႉၶိုၼ်းသေ ပွၵ်ႈၶိုၼ်းႁိူၼ်းယူႇယဝ်ႉ။ တမ်ႇငႃႇၼၼ်ႉ ၸႂ်တိုၼ်ႇတဵၼ်ႈၼႃႇ တီႈလႆႈလၢတ်ႈတေႃႇၸဝ်ႈၸၢႆးပႃ ၸင်ႇငႅတ်ႈမႃးလၢတ်ႈၼႄမေးၼၢင်းမၼ်း။ မေးၼၢင်းမၼ်း လႆႈႁူႉၼင်ႇၼၼ် ပွင်ႉၽူဝ်မၼ်း လၢတ်ႈႁႂ်ႈၽူဝ်မၼ်း ၵႂႃႇယွၼ်းငိုၼ်းယွၼ်းၶမ်း တီႈၸဝ်ႈၸၢႆးပႃ ႁႂ်ႈပဵၼ်ၵေႃႉတွပ်ႇတႅၼ်း ဢၼ်တမ်ႇငႃႇလႆႈပွႆႇတူဝ်ၸဝ်ႈၸၢႆးပႃၵႂႃႇ ဝႃႈၼႆ။ တမ်ႇငႃႇၼၼ်ႉၵေႃႈ ၵွပ်ႈဢမ်ႇလိူဝ်လႆႈမေးၼၢင်းမၼ်းလႄႈ ငႅတ်ႈၵႂႃႇႁွင်ႉႁႃၸဝ်ႈၸၢႆးပႃၼၼ်ႉၶိုၼ်း။ ၸဝ်ႈပႃ ၸဝ်ႈပႃဢိူၺ်း ၸွင်ႇလႆႈငိၼ်းသဵင်ၶႃႈ။ ၸဝ်ႈၸၢႆးပႃၵေႃႈ ပုတ်းဢွၵ်ႇမႃးသေ မီးလွင်ႈသင်လႃႇ ၸဝ်ႈတမ်ႇငႃႇ။ မေးၼၢင်းၶႃႈ ဢမ်ႇမီးတၢင်းသိူဝ်း တီႈလႆႈယူႇယၢၵ်ႈယူႇၽၢၼ်ၸိူင်ႉၼႆလႄႈ ႁႂ်ႈၶႃႈမႃးယွၼ်းငိုၼ်းၶမ်းၸဝ်ႈၼႆဢေႃႈ။ ဢေႃႈ လႆႈဢိူဝ်ႈ ၸဝ်ႈပွၵ်ႈမိူဝ်းၶိုၼ်းလႄႈ မၼ်းၼၢင်းလႆႈၼင်ႇဢၼ်မၼ်းၶႂ်ႈလႆႈယဝ်ႉဝႃႈ။ မိူဝ်ႈတမ်ႇငႃႇမႃးႁွတ်ႈထိုင်ၶိုၼ်းႁိူၼ်းမၼ်းၼၼ်ႉ လႆႈႁၼ်မေးၼၢင်းဢွၼ်ႇမၼ်း ၸုၵ်းယူႇၼႃႈႁိူၼ်းဢၼ်မႂ်ႇမႂ်ႇလႄႈ ၸိုၼ်ႈသႂ် ဢမ်ႇမဵၼ်ထႅင်ႈယဝ်ႉ။ မီးငိုၼ်းၶမ်းပေႃးၸႂ်ႉပေႃးၸၢႆႇယဝ်ႉ ဢမ်ႇလႆႈတုၵ်ႉယၢၵ်ႈၶၼ်ၸႂ်ထႅင်ႈယဝ်ႉ။ ထိုင်တေပဵၼ်ၼၼ်ႁေၵေႃႈ မေးၼၢင်းမၼ်းယူႇမႃးလႆႈ 2-3 ဝၼ်းၵူၺ်း ၼၢင်းႁမ်ႉပေႃးဢိမ်ႇၸၢၼ်ႈႁိူၼ်းလင်ၼႆႉထႅင်ႈယဝ်ႉ။ မၼ်းဝူၼ်ႉဝႃႈ သင်လႆႈပဵၼ်ၼၢင်းႁေႃၶမ်းၼႆ ၶႄႉတေလီသေၼႆႉယူႇ ႁိုဝ်ၼႆလႄႈ ႁႂ်ႈၽူဝ်မၼ်းၵႂႃႇယွၼ်းၸဝ်ႈၸၢႆးပႃၼၼ်ႉ။ တမ်ႇငႃႇၵႂႃႇပွၵ်ႈၼႆႉ မႄႈၼမ်ႉယဵၼ်းပဵၼ်သီၵမ်ႇၵႂႃႇပႅတ်ႈ။ တမ်ႇငႃႇၵေႃႈ တင်းပႅၵ်ႇပိူင်ႈၸႂ်သေ ႁွင်ႉႁႃၸဝ်ႈၸၢႆးပႃယူႇ။ ၸဝ်ႈၸၢႆးပႃၵေႃႈ ဢွၵ်ႇမႃးထၢမ်မိူၼ်ၵဝ်ႇ။ တမ်ႇငႃႇၼၼ်ႉလၢတ်ႈဝႃႈ မေးၼၢင်းၶႃႈ ဢမ်ႇမီးတၢင်းသိူဝ်း ယွၼ်ႉဝႃႈၶႂ်ႈပဵၼ်ၼၢင်းႁေႃၶမ်းၼႆဢေႃႈ။ ဢေႃႈ လႆႈဢိူဝ်ႈ ၸဝ်ႈပွၵ်ႈမိူဝ်းၶိုၼ်းလႃႈ ၼၢင်းလႆႈၼင်ႇဢၼ်ၶႂ်ႈလႆႈယဝ်ႉ ဝႃႈၼႆ။ မိူဝ်ႈတမ်ႇငႃႇမႃးႁွတ်ႈၶိုၼ်းႁိူၼ်းၼၼ်ႉ လႆႈႁၼ်ႁေႃၶမ်းလင်ယႂ်ႇယႂ်ႇလႄႈ မီးသိုၵ်းႁၢၼ်ၼၢင်းၸႂ်ႉ တဵမ်ဝၢင်းယူႇယဝ်ႉ။ တမ်ႇငႃႇၵေႃႈ ၼႅတ်ႈၶဝ်ႈမႃးတူၺ်းမေးၼၢင်းမၼ်းသေ ထၢမ်ဝႃႈ ပဵၼ်ႁိုဝ်ၽွင်ႈ လႆႈပဵၼ်ၼၢင်းႁေႃၶမ်းၼင်ႇၸႂ်ယဝ်ႉၼႃႇ။ ၵူၺ်းၵႃႈ မေးၼၢင်းမၼ်း ပႆႇပေႃးၶႂ်ႈပဵၼ်ၽူႈယိပ်းၵမ်လႅၼ်လိၼ်ဢၼ်ၵႂၢင်ႈယႂ်ႇလႄႈ ပဵၼ်ယႂ်ႇလိူဝ်ပိူၼ်ႈၵူႈမိူင်းမိူင်းၼႆသေ ၸႂ်ႉၽူဝ်မၼ်းၵႂႃႇယွၼ်းထႅင်ႈ။ တမ်ႇငႃႇၵေႃႈၵႂႃႇထႅင်ႈ မႄႈၼမ်ႉယဵၼ်းပဵၼ်သီၵွၼ်ႇၵႂႃႇပႅတ်ႈ။ တမ်ႇငႃႇႁွင်ႉႁႃၸဝ်ႈၸၢႆးပႃလႄႈ တုၵ်းယွၼ်းၼင်ႇဢၼ်မေးၼၢင်းမၼ်းၶႂ်ႈလႆႈထႅင်ႈ။ ၸဝ်ႈၸၢႆးပႃၵေႃႈ တွပ်ႇမိူၼ်ၵဝ်ႇ ႁႂ်ႈတမ်ႇငႃႇပွၵ်ႈမိူဝ်းႁႃမေးၼၢင်းမၼ်းၶိုၼ်း ဝႃႈၼႆ။ မိူဝ်ႈတမ်ႇငႃႇပွၵ်ႈမႃးၶိုၼ်း လႆႈႁၼ်ႁေႃၶမ်းၼႆႉ ယႂ်ႇလိူဝ်သေၵဝ်ႇလႄႈ ၵူႈလွင်ႈဢဝ်ၶမ်းတႄႉ ႁဵတ်းမႃးလွၼ်ႉလွၼ်ႉယဝ်ႉ ႁႂ်ႈပေႃးၵိုင်ႇပဵၼ်မိူင်းဢၼ်ယႂ်ႇသေပိူၼ်ႈၼၼ်ႉယဝ်ႉ။ မေးၼၢင်းမၼ်းလႆႈပဵၼ်ၼၢင်းႁေႃၶမ်းဢၼ်ယႂ်ႇလိူဝ်ပိူၼ်ႈၵူႈမိူင်းမိူင်းယဝ်ႉလႄႈ ၸွင်ႇမၼ်းၼၢင်းတေပဵင်းပေႃးၸႂ်ၼႆ။ မႃးထိုင်ၵၢင်ၶမ်ႈယဝ်ႉလႄႈ တမ်ႇငႃႇတႄႉ ဢမ်ႇမီးၸႂ်ၶႂ်ႈလႆႈၶမ်းငိုၼ်းလူး ႁူႉတိုၼ်းလပ်းလီၼႃႇယဝ်ႉ။ ၵေႃႉပဵၼ်မေးၼၢင်းတႄႉ တိုၵ်ႉၶႂ်ႈလႆႈယူႇတိၵ်းလႄႈ ၸင်ႇဝႃႈၼွၼ်းဢမ်ႇလပ်းယူႇတင်းၶိုၼ်းယဝ်ႉ။ ၵၢင်ၼႂ်ၸဝ်ႉမႃးၵေႃႈ ၵေႃႉပဵၼ်မေးၼၢင်း ၶႂ်ႈပဵၼ်ၽူႈယိင်ႈယႂ်ႇလိူဝ်သေပိူၼ်ႈတင်းလူၵ်ႈလႄႈ ၶႂ်ႈသင်ႇႁႂ်ႈလိၼ်ၼမ်ႉလူမ်းၾႆး ႁဵတ်းၸွမ်းၼင်ႇၸႂ်မၼ်းၶႂ်ႈပဵၼ် ဝႃႈၼႆ။ မၼ်းၸင်ႇၸႂ်ႉၽူဝ်မၼ်းၵႂႃႇယွၼ်းတီႈၸဝ်ႈၸၢႆးပႃထႅင်ႈၼႆယူႇ။ တမ်ႇငႃႇၼၼ်ႉၵေႃႈ ႁူႉတူဝ်လီၼႃႇဝႃႈ မေးၼၢင်းမၼ်းဢမ်ႇမေႃပဵင်းပေႃးၼႆ ၵူၺ်းၵႃႈ ယွၼ်ႉမၼ်းႁၵ်ႉမေးၼၢင်းမၼ်းၼႃႇလႄႈ ၸင်ႇလႆႈၸွမ်းၸႂ်ပၼ်ၼၼ်ႉယဝ်ႉ။ ပွၵ်ႈၼႆႉတႄႉ မႄႈၼမ်ႉယဵၼ်းပဵၼ်သီလမ်ၵႂႃႇယဝ်ႉ။ မိူဝ်ႈၸဝ်ႈၸၢႆးပႃလႆႈငိၼ်းတမ်ႇငႃႇယွၼ်းမႃးယဝ်ႉ ၸဝ်ႈၸၢႆးပႃၵေႃႈလၢတ်ႈဝႃႈ ဢေႃႈ လႆႈဢိူဝ်ႈ ၸဝ်ႈပွၵ်ႈမိူဝ်းၶိုၼ်းလႃႈ ၼၢင်းလႆႈၼင်ႇဢၼ်ၶႂ်ႈလႆႈယဝ်ႉ ဝႃႈၼႆ။ မိူဝ်ႈတမ်ႇငႃႇမႃးထိုင် လႆႈႁၼ်ၶိုၼ်းႁိူၼ်းလင်လဵၵ်ႉလဵၵ်ႉဢွၼ်ႇ ဢၼ်ယၢမ်ႈယူႇမႃးတင်းႁိုင်ၼၼ်ႉလႄႈ မေးၼၢင်းမၼ်းၵေႃႈ ၸုၵ်းပႂ်ႉယူႇၼႃႈႁိူၼ်းၶႃၼၼ်ႉယူႇ။ လိုၼ်းသုတ်း ၼၢင်းႁေႃၶမ်းၵေႃႈ လႆႈပွၵ်ႈမႃးပဵၼ်ၶိုၼ်း ၽူႈယိင်းထမ်ႇမတႃႇၵေႃႉၼိုင်ႈယူႇယဝ်ႉ။ ဢႃႇပုမ်ႇပွတ်း သုတ်းယဝ်ႉၶႃႈ။